မႂ်ႇသုင်ၶႃႈ။ သင်ဝႃႈၽႂ်မီးတၢင်းပဵၼ်လိူတ်ႈသုင် ယႃၸိူင်ႉႁိုဝ်ၵေႃႈဢမ်ႇႁၢႆၼႆၸိူဝ်းၼၼ်ႉ ႁဝ်းမႃးထွမ်ႇငိၼ်းတူၺ်း လွၵ်းလၢႆးၸႂ်ႉယႃႈသၽႃႇဝသေ ယူတ်းယႃၵႂႃႇၸွမ်းၵၼ်ၶႃႈၼေႃႈ။ ယႃႈသၽႃႇဝ ဢၼ်ႁဝ်းတေလႆႈၵႂႃႇႁႃမႃးၼႆႉတႄႉ မၼ်းၵေႃႈဢမ်ႇၸႂ်ႈသင်ၼင်ႇၵွၼ်ႇၶႃႈ၊ ပဵၼ်ဝႂ်မၢၵ်ႇၵုတ်ႇၵူၺ်း၊ ႁႃလႆႈၸွမ်းႁိမ်းႁိူၼ်းႁိမ်းယေး ဢမ်ႇၼၼ်ၵေႃႈ ၸွမ်းၼႂ်းသူၼ်ႁဝ်းၸိူဝ်းၼၼ်ႉၶႃႈၼေႃႈ။ လွၵ်းလၢႆးဢၼ်ၼႆႉတႄႉ မီးၵူၼ်းယၢမ်ႈပဵၼ်တၢင်းပဵၼ်လိူတ်ႈသုင်ၵေႃႉၼိုင်ႈၶႃႈၼႃႈ။ လိူတ်ႈမၼ်းၼႆႉ ၶိုၼ်ႈသုင်ၵႅမ်ၼႃႇ။ ၵူၼ်းၵေႃႉၼႆႉ မီးတၢင်းပဵၼ်လိူတ်ႈသုင်သေဢမ်ႇၵႃး ပႆႇမီးပႃးၶႆမၼ်းတိပ်ႇၼႂ်းသဵၼ်ႈလိူတ်ႈဢွၵ်းဢေႃၼႆဢေႃႈ။ ၸိုဝ်ႈၵူၼ်းၵေႃႉၼၼ်ႉတႄႉ ႁဝ်းၶႃႈတေဢမ်ႇလၢတ်ႈပႃးယဝ်ႉၶႃႈၼႃႈ။ မၼ်းလႆႈဢဝ်ဝႂ်မၢၵ်ႇၵုတ်ႇၼႆႉသေ မႃးယူတ်းယႃ ထိုင်တီႈတၢင်းပဵၼ်လိူတ်ႈသုင်မၼ်းၵေႃႈႁၢႆၶႅၼ်း၊ တၢင်းပဵၼ်ၶႆမၼ်းတိပ်ႇၼႂ်းဢွၵ်းဢေႃမၼ်းၼၼ်ႉၵေႃႈ လႆႈႁၢႆၶႅၼ်းၵႂႃႇၼႆယူႇဢေႃႈ။ မၼ်းပဵၼ်တၢင်းပဵၼ်လိူတ်ႈသုင်မႃးၼႆႉ ၶၢဝ်းတၢင်း 15 ပီယဝ်ႉၶႃႈၼေႃႈ။ ၵိၼ်ယႃႈဢိင်းၵလဵတ်ႈၸိူင်ႉႁိုဝ်ၵေႃႈဢမ်ႇႁၢႆၶႅၼ်း၊ လႆႈမႃးႁၢႆၶႅၼ်းယွၼ်ႉဝႂ်မၢၵ်ႇၵုတ်ႇ။ လွၵ်းလၢႆးႁဵတ်းမၼ်းတႄႉၵေႃႈဢမ်ႇယၢပ်ႇၶႃႈၼႃႈ။ ႁဝ်းၵႂႃႇဢဝ်မႃးဝႂ်မၢၵ်ႇၵုတ်ႇသေ မွၵ်ႈ 10 ဝႂ်၊ ႁဝ်းၶိုၼ်းမႃးလၢင်ႉႁႂ်ႈမၼ်းၶႅမ်ႉၶႅမ်ႉ၊ ၼမ်ႉသေသၢမ်ၵွၵ်းၶႃႈၼေႃႈ။ ႁဝ်းဢဝ်မႃးသႂ်ႇလေႃးၵၼ်သေ ႁဝ်းၵေႃႈၶိုၼ်းတင်ႈၼိူဝ်ၾႆးမွၵ်ႈ 15 မိၼိတ်ႉ။ ဝၢႆးသေၼမ်ႉမၢၵ်ႇၵုတ်ႇဢၼ်ႁွမ်ႁွမ်ဢွၵ်ႇယဝ်ႉၼၼ်ႉ ႁဝ်းၵေႃႈပုင်လူင်းမႃးသေ ဝႆႉၵတ်းသေတၢၼ်ႇတၢၼ်ႇၼိုင်ႈၶႃႈၼေႃႈ။ ၶႂ်ႈႁႂ်ႈၵိၼ်ၵမ်းလဵဝ်ၵေႃႈလႆႈ ဢမ်ႇၼၼ် ၶႂ်ႈသႂ်ႇလေႃးၵိူဝ်ၼိုင်ႈဢိတ်းသေ ၵိၼ်မိူၼ်ၼင်ႇၼမ်ႉၼိုင်ႈၵေႃႈလႆႈၶႃႈၼေႃႈ။ 1 ဝၼ်းၼႆႉ ႁဝ်းထုၵ်ႇလီၵိၼ်ပၼ် ၵၢင်ၼႂ်ၼိုင်ႈပွၵ်ႈ ၵၢင်ဝၼ်းၼိုင်ႈပွၵ်ႈ ႁူဝ်ၶမ်ႈၼိုင်ႈပွၵ်ႈၶႃႈၼႃႈ။ ၵိၼ်ပၼ်ႁဵတ်းၼႆ ၵူႈဝၼ်းၵူႈဝၼ်း တႃႇပၢတ်ႈၼိုင်ႈၵူၺ်းၵေႃႈ တၢင်းပဵၼ်လိူတ်ႈသုင်ၸိူဝ်းၼႆႉ ႁၢႆၶႅၼ်းၵႂႃႇၵမ်းဢိတ်းဢိတ်းယဝ်ႉၼႆဢေႃႈ။ ယွၼ်ႉပိူဝ်ႈဝႃႈ မၼ်းပဵၼ်ယႃႈသၽႃႇဝၶႃႈၼေႃႈ၊ ႁဝ်းထုၵ်ႇလီၵိၼ်ပၼ်ၵူႈဝၼ်း။ ဢမ်ႇၸႂ်ႈလႄႈဝႃႈ ၵိုင်ႉၵၢင်ႉၵိၼ် ၵိုင်ႉၵၢင်ႉႁၢႆၶႃႈၼႃႈ၊ မၼ်းၵေႃႈတေလႆႈၸႂ်ႉၶၢဝ်းယၢမ်းၼၼ်ႉၶႃႈၼႃႈၼေႃႈ။ ၵိၼ်ၵႂႃႇၵူႈဝၼ်း ၵူႈဝၼ်း ၵူႈဝၼ်းၼႆၵေႃႈ မၼ်းၵေႃႈတေႁၢႆၵႂႃႇၼႆယူႇဢေႃႈ။ ႁႂ်ႈမီးၽေးတေႃႇတူဝ်ၶိင်းၵူၼ်းႁဝ်းၵေႃႈ မၼ်းဢမ်ႇမီးၶႃႈၼေႃႈ။ မၼ်းဢမ်ႇမိူၼ်ယႃႈဢိင်းၵလဵတ်ႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းပဵၼ်ယႃႈသၽႃႇဝ ပိူၼ်ႈယင်းဢဝ်သႂ်ႇၽၵ်းမၢၵ်ႇမၼ်း ပိူၼ်ႈယင်းၵိၼ်လူးၵွၼ်ႇၶႃႈၼႆ။ ယွၼ်ႉပိူဝ်ႈၼၼ်လႄႈ သင်ဝႃႈပဵၼ်ၵူၼ်းၵေႃႉဢၼ်မီးတၢင်းပဵၼ်လိူတ်ႈသုင် ပေႃးဝႃႈၼႆၸိုင် ၸၢမ်းႁဵတ်းၵိၼ်တူၺ်းလႆႈယူႇၶႃႈ။ ၼင်ႇႁိုဝ်ၵူၼ်းတင်းၼမ် ပေႃးတေလႆႈႁူႉလႆႈႁၼ် မိူၼ်ၼင်ႇႁဝ်း ၼင်ႇႁိုဝ်ႁဝ်းပေႃးတေလႆႈၵုသူဝ်ႇႁူမ်ႈၵၼ်ၼၼ်ႉ ၶႅၼ်းတေႃႈၸွႆႈသိုပ်ႇပိုၼ်ၽႄႈပၼ်ဝီႇတီႇဢူဝ်ႇႁူဝ်ၼႆႉ ယႂ်ႇၼမ်သေၵမ်းၶႃႈ။ ၶွပ်ႈၸႂ်ၶႃႈ။